မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 8 ပီ 2022 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈ တေမီးယူႇသွင်တွၼ်ႈၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈဢိၼ်းတီးယႃးၶႃႈၼေႃႈ။ ဢိၼ်းတီးယႃး မီးၵူၼ်းတိတ်းၸပ်းတၢင်းပဵၼ်မၢၵ်ႇလႅင်းလိၼ်းသေ လႆႈလူႉသဵင်ႈ မီးၼိုင်ႈၵေႃႉယဝ်ႉ ဝႃႈၸိူင်ႉၼႆၶႃႈ။ ပွင်ႇဝႃႈ တီႈဢိၼ်းတီးယႃးၼႆႉ ႁူပ်ႉထူပ်းႁၼ်ၵူၼ်းတီႈဢၼ်လႆႈလူႉသဵင်ႈ ယွၼ်ႉပိူဝ်ႈဝႃႈတၢင်းပဵၼ်မၢၵ်ႇလႅင်းလိၼ်းယဝ်ႉၼႆၶႃႈ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 8 ပီ 2022 လိူၼ် 9 မႂ်ႇ 5 ၶမ်ႈ ပီတႆး သွႆး 2016 ၼႆႉ ၾၢႆႇတၢင်းဢိၼ်းတီးယႃး ဢွၵ်ႇမႃးယိုၼ်ယၼ် ၵူၼ်းလူႉသဵင်ႈ ယွၼ်ႉတိတ်းၸပ်းၸိူဝ်ႉမႅင်းတၢင်းပဵၼ်မၢၵ်ႇလႅင်းလိၼ်း ၼႂ်းဢိၼ်းတီးယႃးလႄႈ လႆႈဝႃႈပဵၼ်ၵူၼ်းလူႉသဵင်ႈ ၵေႃႉဢွၼ်တၢင်းသုတ်း ၼႂ်းပွတ်းတွၼ်ႈဢေးသျႃးၵေႃႈဝႃႈလႆႈၼႆၶႃႈ။ ၽူႈမီးပုၼ်ႈၽွၼ်း ၵေႃႉၼိုင်ႈၶႃႈၼေႃႈ လၢတ်ႈၼႄဝႃႈ ၵူၼ်းၵေႃႉဢၼ်လူႉသဵင်ႈၵႂႃႇၼႆႉၶႃႈ ပဵၼ်ၼုမ်ႇၸၢႆး ဢႃႇယုမီး 22 ပီလႄႈ ဢွၵ်ႇၶၢဝ်းတၢင်းမႃးၼႂ်းၸႄႈမိူင်း ၶီႇရႃႇလႃႇ ၸဵမ်မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2022 ဢွၼ်တၢင်းတေၶဝ်ႈယူတ်းယႃတူဝ် ၼႂ်းႁူင်းယႃ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပီ 2022 ၸွမ်းလူၺ်ႈမီးၾၢင်ႁၢင်ႈႁိူဝ်ႉဢူၼ်ႈလႄႈ မီးလူမ်းၼၢဝ်ၼႆသေ လႆႈလူႉသဵင်ႈၵႂႃႇ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2022။ သိုပ်ႇလၢတ်ႈထႅင်ႈဝႃႈ ၾၢႆႇလူင်ပွင်ၸိုင်ႈၶဝ်ၵေႃႈ လႆႈသင်ႇၵဵပ်းတူဝ်ဝႆႉ ၵူၼ်းၸိူဝ်းဢၼ်ယူႇႁိမ်းၸမ်လႄႈ တိူဝ်ႉၼိူဝ်ႉတိူဝ်ႉၼင်ၵၼ်ၼၼ်ႉၼႆၶႃႈၼေႃႈ မီးယူႇ 21 ၵေႃႉ။ ၵူၺ်းၵႃႈဝႃႈ ၵူၼ်းၸိူဝ်းၼႆႉတႄႉၵေႃႈ ယင်းဢမ်ႇပႆႇမီးၾၢင်ႁၢင်ႈတၢင်းပဵၼ်သင်ဢွၵ်ႇမႃးၼႆၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2022 ၼၼ်ႉ ၽွင်းလူင်ၾၢႆႇပၢႆးပိင်ႇၺႃႇ ၼႂ်းၸႄႈမိူင်း ၶီႇရႃႇလႃႇ လၢတ်ႈတီႈသိုဝ်ႇၶၢဝ်ႇဝႃႈ ၵူၼ်းၵေႃႉဢၼ်လူႉသဵင်ႈၵႂႃႇၼႆႉၶႃႈ ထူပ်းႁၼ်ဝႃႈ တိတ်းၸပ်းတၢင်းပဵၼ်မၢၵ်ႇလႅင်းလိၼ်း ၸဵမ်မိူဝ်ႈယူႇၼႂ်း UAE ၼၼ်ႉယဝ်ႉ ၸင်ႇဢွၵ်ႇၶၢဝ်းတၢင်းမႃးတီႈဢိၼ်းတီးယႃးၼႆၶႃႈ။ မိူဝ်ႈဝူင်ႈပူၼ်ႉမႃးၼၼ်ႉၵေႃႈ တီႈသပဵၼ်းၵေႃႈ ႁၢႆးငၢၼ်းဝႃႈ မီးၵူၼ်းလူႉသဵင်ႈ ယွၼ်ႉတၢင်းပဵၼ်မၢၵ်ႇလႅင်းလိၼ်းၼႆႉၵႂႃႇသွင်ၵေႃႉလႄႈ ၼႂ်းပရႃႇၸိဝ်းၼိုင်ႈၵေႃႉသေ လႆႈဝႃႈတီႈဢိၼ်းတီးယႃးၼႆႉၵေႃႈ ပဵၼ်ၵေႃႉထီႉသီႇယဝ်ႉ ဢၼ်မီးၵူၼ်းလူႉသဵင်ႈ ၼွၵ်ႈပိုၼ်ႉတီႈဢႅပ်ႉၾရိၵႃႉၼႆၶႃႈ။ ၼႂ်းဝူင်ႈပူၼ်ႉမႃးၼႆႉ မိူဝ်ႈဝူင်ႈပူၼ်ႉမႃးၶႃႈၼေႃႈ ၾၢႆႇပၢႆးယူႇလီလုမ်ႈၾႃႉ ပိုတ်ႇလၢတ်ႈၼႄဝႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်မၢၵ်ႇလႅင်းလိၼ်း တူဝ်ႈတၢင်းလုမ်ႈၾႃႉၼႆႉ ဢမ်ႇယွမ်း 18,000 ၵေႃႉ ၼႂ်း 78 မိူင်းၼႆၼေႃႈ။ ၵမ်ႈၼမ်ၵေႃႈ တေပဵၼ်ၼႂ်းပွတ်းတွၼ်ႈယူးရူပ်ႉၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၵေႃႈတေလႆႈဝႃႈ တၢင်းပဵၼ်ဢၼ်ၼႆႉၼႆႉ ၸမ်မႃး ၸမ်မႃး ၸမ်ႁဝ်းမႃးတိၵ်းတိၵ်းယဝ်ႉၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈတူၺ်းၼႆႉၼႆၵေႃႈ လႆႈႁၼ်ဝႃႈ မၼ်းၵေႃႈႁၢဝ်ႈႁႅင်းမႃးတိၵ်းတိၵ်းယဝ်ႉၼႆဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၵေႃႈ ပိူဝ်ႈၸိူင်ႉၼၼ်လႄႈ ၾၢင်ႉသတိၵၼ်ၼႆၶႃႈၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ လႆႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ မႃးႁႅင်းယႃႉၶႃႈ။ ၵၢၼ်ဝၢၼ်ႈၵၢၼ်မိူင်း ၼွၵ်ႈဝၢၼ်ႈၼွၵ်ႈမိူင်းၶႃႈဢေႃႈ ပီႈၼွင်ႉႁဝ်း။ ႁဝ်းၶႃႈမႃးထွမ်ႇတူၺ်းၶႃႈၼႆႉၵေႃႈ UN ပၼ်ၾၢင်ႉ သင်ၼပ်ႉသၢင်ႈၽိတ်းပွၵ်ႈလဵဝ်ၵူၺ်းၵေႃႈ လုမ်ႈၾႃႉၼႆႉ တေၸၢင်ႈမီးၽေးမၢၵ်ႇၼိဝ်းၶလီးယႃးလႆႈၼႆၶႃႈ။ ၽူႈၼမ်းၼႂ်းလူင်ၸႃႇၸိုင်ႈလုမ်ႈၾႃႉ ပၼ်ၾၢင်ႉဝႃႈ လုမ်ႈၾႃႉၼႆႉ ယူႇၼႂ်းငဝ်းလၢႆး ဢၼ်တေၸၢင်ႈပဵၼ်ပၢင်တိုၵ်းၼိဝ်းၶလီးယႃးၼၼ်ႉ မီးတိုဝ်ႉတၢင်းတေပဵၼ်ၵႂႃႇလႆႈ ၸၼ်ႉႁၢဝ်ႈႁႅင်းဝႆႉ တႄႇၸဵမ်ပၢင်တိုၵ်းသိုၵ်းယဵၼ်မႃး။ သင်ၼပ်ႉသၢင်ႈၽိတ်းၵႂႃႇပွၵ်ႈလဵဝ်ၵူၺ်းၵေႃႈ တေႁဵတ်းႁႂ်ႈပဵၼ်ပၢင်တိုၵ်းၼိဝ်းၶလီးယႃးမႃးလႆႈၵမ်းလဵဝ်ၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 8 ပီ 2022 လိူၼ် 9 မႂ်ႇ 5 ၶမ်ႈ ပီတႆး သွႆး 2016 ၼီႈၼၼ်ႉ ဢႅၼ်ႇတူဝ်ႇၼီႇဢူဝ်ႇ ၵူႇတႄႇရိတ်ႉ ၽူႈၼမ်းၼႂ်းလူင်ၸႃႇၸိုင်ႈလုမ်ႈၾႃႉ ပၼ်ၾၢင်ႉ ၼႂ်းပၢင်ပိုတ်ႇပၢင်ၵုမ် လိၵ်ႈႁူမ်ႈမၢႆ ဢမ်ႇၽႄႈလၢမ်း တိူဝ်းၶႂၢၵ်ႈမၢၵ်ႇၼိဝ်းၶလီးယႃး ၼေႃႈ တီႈၼႂ်းဝဵင်းလူင်ၼိဝ်းယွၵ်ႉၼၼ်ႉဝႃႈ လုမ်ႈၾႃႉႁဝ်းၼႆႉ တေယူႇၼႂ်းၽေးၶဵၼ် ယွၼ်ႉမၢၵ်ႇၼိဝ်းၶလီးယႃး ၸၼ်ႉႁၢဝ်ႈႁႅင်း ဢၼ်ဢမ်ႇယၢမ်ႈမီးမႃး တႄႇၸဵမ်မိူဝ်ႈပၢင်တိုၵ်းသိုၵ်းယဵၼ်ၼၼ်ႉၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ယူႇၶရဵၼ်း ရတ်ႉသျႃး လွင်ႈၶဵင်ႈၶႅင်ပၢင်ႇလၢႆႇၵူဝ်းရီးယႃး ငဝ်းလၢႆးၼႂ်းပွတ်းတွၼ်ႈဝၼ်းဢွၵ်ႇၵၢင်ၸိူဝ်းၼႆႉ သၢင်ႈၼႄႁႂ်ႈႁၼ်ထိုင် လွင်ႈမႆႈၸႂ်ဝႃႈ ငဝ်းလၢႆးလွင်ႈၶဵင်ႈၶႅင်ၵၼ်ၼၼ်ႉ တေႁဵတ်းႁႂ်ႈမီးၽေးထိုင်ၸၼ်ႉပၢင်တိုၵ်းၼိဝ်းၶလီးယႃးလႆႈၼႆဢေႃႈ။ ၼႂ်းဝၼ်းမိူဝ်ႈၼႆႉ သင်မႁႃႇဢမ်းၼၢတ်ႈၶဝ် မီးလွင်ႈၶဝ်ႈၸႂ်ၽိတ်းပိူင်ႈ ဢမ်ႇၼၼ် ၼပ်ႉသွၼ်ႇၽိတ်းပိူင်ႈ ပွၵ်ႈလဵဝ်ၼႆၵူၺ်းၵေႃႈ ၵူၼ်းၼႂ်းလုမ်ႈၾႃႉႁဝ်းၼႆႉ ၸၢင်ႈႁၢႆ ၸၢင်ႈမူၺ်ႉၵႂႃႇ ယွၼ်ႉၽေးၼိဝ်းၶလီးယႃးၼၼ်ႉၵေႃႈ ပဵၼ်လႆႈယူႇ။ မိူဝ်ႈပူၼ်ႉမႃးၼၼ်ႉ လႆႈဝႃႈပဵၼ်မၢၵ်ႇ လႆႈဝႃႈပဵၼ်ၵၢမ်ႇလီႁဝ်းတႄႉတႄႉယူႇ။ ၵူၺ်းၵႃႈဝႃႈ ၵၢမ်ႇႁဝ်းၼၼ်ႉ ဢမ်ႇၸႂ်ႈၽႅၼ်ၵၢၼ်တႃႇႁႄႉၵင်ႈ လွင်ႈၶဵင်ႈၶႅင်ၼႂ်းပွတ်းတွၼ်ႈၵၢၼ်ပၢႆးတိုၵ်း ဢၼ်ၵုမ်းထိင်းဢမ်ႇလႆႈၼႆလႄႈ ႁဵတ်းႁႂ်ႈမီးလွင်ႈၶဵင်ႈၶႅင်ၵၼ်မႃးတိၵ်းတိၵ်း၊ မၢၵ်ႇၼိဝ်းၶလီးယႃးၼၼ်ႉၵေႃႈ တိူဝ်းၼမ်ၶိုၼ်ႈမႃးတိၵ်းတိၵ်းၼႆၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ ယင်း ယင်းလၢတ်ႈထႅင်ႈဝႃႈ သိုပ်ႇသေၼၼ်ႉၶႃႈၼေႃႈ ယင်းလၢတ်ႈထႅင်ႈဝႃႈ ၵၢၼ်ၸတ်းႁဵတ်းပၢင်ၵုမ်ပွၵ်ႈၵမ်းၼႆႉ တႃႇတိူဝ်းလွင်ႈၵႅၼ်ႇၶႅင် လိၵ်ႈႁူမ်ႈမၢႆ NPT လႄႈ ႁဵတ်းႁႂ်ႈမၼ်းပေႃးမႃးၵိုင်ႇတၢၼ်ႇၸွမ်း လွင်ႈမႆႈၸႂ်ၶွင်လုမ်ႈၾႃႉႁဝ်းၼႆၼၼ်ႉၶႃႈ တုၵ်းယွၼ်းႁႂ်ႈၵူႈမိူင်းမိူင်း ဢွၼ်ဢဝ်ၵူၼ်းမိူင်းယၢင်ႈပႆၵႂႃႇၼိူဝ်သဵၼ်ႈတၢင်းမႂ်ႇ လုမ်ႈၾႃႉဢၼ်ဢမ်ႇမီးမၢၵ်ႇၼိဝ်းၶလီးယႃးၼႆၶႃႈ။ တႃႇၽဵဝ်ႈမူၺ်ႉပႅတ်ႈမၢၵ်ႇၼိဝ်းၶလီးယႃးၼၼ်ႉၵေႃႈ တေလႆႈပဵၼ်ၵၢၼ်ဢၼ်ႁပ်ႉႁွင်းဝႃႈ မၢၵ်ႇၼိဝ်းၶလီးယႃးၼႆႉ တေဢမ်ႇမီးဝၼ်းဢဝ်မႃးၸႂ်ႉတိုဝ်း။ ယၢမ်းလဵဝ်မီးမၢၵ်ႇၼိဝ်းၶလီးယႃး ၸမ်ၸမ် 13,000 လုၵ်ႈၶႃႈ မီးယူႇတီႈၵဵပ်းသိမ်းမၢၵ်ႇၼိဝ်းၶလီးယႃး တူဝ်ႈတၢင်းလုမ်ႈၾႃႉလႄႈ တေၸၢင်ႈမီးလွင်ႈတိူဝ်းၼမ်ၶိုၼ်ႈမႃးထႅင်ႈသေ ပဵၼ်လွင်ႈပိၼ်ႈၽွၼ်းၵၼ်တင်းလွင်ႈဢၼ်ဝႃႈ ႁဵတ်းႁႂ်ႈမၢၵ်ႇၼိဝ်းၶလီးယႃးလူတ်းယွမ်းလူင်းၼႆၼၼ်ႉၶႃႈယဝ်ႉ။ ၶေႃႈတူၵ်းလူင်းလိၵ်ႈႁူမ်ႈမၢႆ ဢမ်ႇၽႄႈလၢမ်းတိူဝ်းၶႂၢၵ်ႈ မၢၵ်ႇၼိဝ်းၶလီးယႃးၶႃႈၼေႃႈ NPT ဢၼ်ပဵၼ်ၶေႃႈတူၵ်းလူင်းၸၼ်ႉလုမ်ႈၾႃႉ မီးၵၢၼ်ၸႂ်ႉတိုဝ်းၵႂႃႇ ၸဵမ်မိူဝ်ႈပီ 1970 တႃႇႁႄႉၵင်ႈဢမ်ႇႁႂ်ႈမၢၵ်ႇၼိဝ်းၶလီးယႃးၽႄႈလၢမ်းၵႂၢင်ႈၵႆ။ ပွၵ်ႈၼႆႉၵေႃႈလႆႈဝႃႈပဵၼ်ပၢင်ၵုမ်တႃႇလိုမ်းၶိုၼ်း လွင်ႈလိၵ်ႈႁူမ်ႈမၢႆပွၵ်ႈၵမ်း 10 ၶႃႈၼေႃႈ ဢၼ်လႆႈၶၢမ်ႈမႃးလၢႆလၢႆပွၵ်ႈ ၸဵမ်မိူဝ်ႈပီ 2020 ၼၼ်ႉ ၸွမ်းလူၺ်ႈလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်းၶႃႈၼေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တၢင်ႇဝႆႉၼႆၶႃႈၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ လၢတ်ႈသိုဝ်ႈသိုဝ်ႈမၼ်းၵေႃႈ ၽႂ်လႂ်ၵေႃႈၶႂ်ႈမီးဢမ်းၼၢတ်ႈယႂ်ႇ ဢမ်းၼၢတ်ႈသုင်ၶႃႈၼေႃႈ။ ႁဵတ်းလႄႈ ၽႂ်ၵေႃႈဢမ်ႇယုမ်ႇယမ်ၸႂ်ၵၼ်ၼႃႇ ဢမ်ႇယုမ်ႇၵၼ်ႁဵတ်းၼႆၼၼ်ႉၼႃႇ။ ၵွပ်ႈၼၼ်လႄႈ ပူၵ်းပွင်မၢၵ်ႇမိုဝ်းၸိုၼ်းယၢမ်း ၶိူင်ႈၸႂ်ႉၶူဝ်းတိုဝ်း ႁင်းၽႂ်ႁင်းမၼ်းၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉၼႆ တပ်ႉသိုၵ်းၵူႈတီႈတီႈယဝ်ႉၶႃႈယဝ်ႉ တူဝ်ႈတၢင်းလုမ်ႈၾႃႉၶႃႈ ၶႃႈထၢင်ႇၼႆႉၼႃႇ တင်ႈဢဝ်သိုၵ်းရတ်ႉသျႃးၶဝ်ႈတိုၵ်းယူႇၶရဵၼ်းမႃးၼႆႉၼႆ ပိူၼ်ႈၵေႃႈဝၢႆႇမႃးပူၵ်းပွင်ၼႂ်းတပ်ႉသိုၵ်းၶွင်တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း။ မိူၼ်ၸိူင်ႉၼင်ႇ ၵူဝ်းရီးယႃးႁွင်ႇၼႆႉၵေႃႈ ပူၵ်းပွင်မၢၵ်ႇၼိဝ်းၶလီးယႃး တင်းၼမ်တင်းလၢႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ယင်းႁတ်းပိုတ်ႇပၢၵ်ႇလၢတ်ႈ ႁတ်းၶဵင်ႇတႃႉတေႃႇသိုၵ်းဢမေႇရိၵၢၼ်ႇယဝ်ႉၼၼ်ႉၶႃႈၼႃႇ။ ၽွမ်ႉတူဝ်ႈတၼ်းတီႈတေပဵၼ်ပၢင်တိုၵ်းတင်းဢမေႇရိၵၢၼ်ႇ ႁဵတ်းၸိူင်ႉၼႆ ၵူဝ်းရီးယႃးႁွင်ႇၶႃႈၼႃႇ ပိူၼ်ႈၵေႃႈဢွၵ်ႇမႃးပိုၼ်ၽၢဝ်ႇလၢတ်ႈ ႁဵတ်းၸိူင်ႉၼႆၶႃႈ ပီႈၼွင်ႉႁဝ်း။ ႁဵတ်းလႄႈ မိူဝ်ႈၶမ်ႈဝႃးၼႆႉၶႃႈၼႃႇ မိူဝ်ႈၶမ်ႈဝႃးၼႆႉ ၵၢင်ၶမ်ႈၼႆႉၼႆ ဢၼ်ပဵၼ်တၢင်းၾၢႆႇတူဝ်တႅၼ်းဢမေႇရိၵၢၼ်ႇၼၼ်ႉ ႁွတ်ႈၽႅဝ်ၵႂႃႇတီႈထႆႇဝၼ်ႇယဝ်ႉၼႆၶႃႈ ပီႈၼွင်ႉၶႃႈ။ တၢင်းၾၢႆႇၶႄႇၵေႃႈ တၢင်းၾၢႆႇၶႄႇၼႆႉၵေႃႈ တေလႆႈဝႃႈၸိူင်ႉႁိုဝ် လၢတ်ႈၼၼ်ႉၶႃႈၼေႃႈ ယႃႇပေၶႂ်ႈလႅၼ်ႈၶဝ်ႈႁႃၾႆးဝႃႈ သွင်သိင်ႇႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ဢၼ်တၢင်းၾၢႆႇတူဝ်တႅၼ်းဢမေႇရိၵၢၼ်ႇၼႆႉၵေႃႈ ၵႂႃႇထိုင်တီႈထႆႇဝၼ်ႇယဝ်ႉၶႃႈၼေႃႈ။ ပေႃးဝႃႈၵႂႃႇထႆႇဝၼ်ႇယဝ်ႉၼႆၵေႃႈ ငဝ်းလၢႆးမၼ်းသမ်ႉတေပဵၼ်ႁဵတ်းၸိူင်ႉႁိုဝ်မႃးၼႆ မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈႁၼ်လႆႈဝႃႈ ဢမေႇရိၵၢၼ်ႇလႄႈတင်းၶႄႇၵေႃႈ ၶဵင်ႈၶႅင်ၵၼ်ဝႆႉယူႇၼႆၶႃႈဢေႃႈၼေႃႈ။ ပေႃးဝႃႈမႃးၵေႃႈ ၶႄႇၼႆႉတႄႉ ဢမ်ႇၶႂ်ႈပၼ်ဢမေႇရိၵၢၼ်ႇၵႂႃႇတီႈထႆႇဝၼ်ႇၼၼ်ႉၼႃႇ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ ၾၢင်ႉတိူၼ်းယူႇဝႃႈၼႆသေတႃႉၵေႃႈ တၢင်းၾၢႆႇဢမေႇရိၵၢၼ်ႇၼႆႉတႄႉၵေႃႈ ၵႂႃႇၶႃႈၼေႃႈ။ ၶႃႈၵေႃႈ ၵႂႃႇထိုင်တီႈမိူဝ်ႈဝႃး ၵႂႃႇထိုင်မိူဝ်ႈဝႃးၼႆႉ ၵၢင်ၶမ်ႈၶႃႈ ၵႂႃႇတီႈထႆႇဝၼ်ႇ။ ၵွပ်ႈပိူဝ်ႈၼၼ်လႄႈ ငဝ်းလၢႆးမၼ်းၶႃႈလူး သမ်ႉတေသိုပ်ႇပဵၼ်မႃးၸိူင်ႉႁိုဝ်ၼႆၸိုင်ၼႆႉ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼေႃႈ ပီႈၼွင်ႉႁဝ်း။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။